ၶဝ်ယဝ်ႉၼၼ်ႉ ၸၢႆးၸိူဝ်းမၼ်းၸင်ႇလၢတ်ႈဝႃႈ ၵူၼ်းၶဝ်ၼႆႉ ပိူၼ်ႈၸႂ်ႉမေႃဢွႆႈႁဵတ်း ပိူၼ်ႈဢမ်ႇၸႂ်ႉဢိၼ်ႁႅင်းႁဵတ်း ဝႃႈတႄႉ မႂ်းၶုပ်ႉၶဝ်ႇတေႃႇၼႃႈၵဝ်ၼႆႉလႄႈ။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈႁႂ်ႈပေႃႈလုင်းၸဝ်ႈလၢႆးလူင်ၼၼ်ႉ ၶပ်းၶိုင်ၵၢၼ်လႃႈ။ လႆႈၵႂႃႇၵေႃႈ တေၵေႃႈၶပ်းၶိုင်ၵၢၼ်ၵူၺ်း ႁမ်ႉမၼ်းဢဝ်ၼႃႇ။ ၵမ်းၼၼ်ႉလႄႈ ၵွင်ႈၸၢၵ်ႈၼႆႉ သတ်းမၼ်း သတ်းမၼ်း ၸုမ်းၶဝ်ၸိူဝ်းၼႆႉ သမ်ႉပေႃးဢမ်ႇၶႂ်ႈၸၢင်ႈ ၽူၼ်မုင်ႈပိဝ်ၶိုၼ်ႈ ပိဝ်ၶိုၼ်ႈၼႆ လုၵ်ႈၼွင်ႉၵေႃႈ လႅၼ်ႈပႆဝၢႆးပီႈၸႂ်။ မိူဝ်ႈယၢမ်းၼၼ်ႉ တွၼ်ႈတႃႇမၼ်းၵေႃႈ ၸၢႆးၸိူဝ်းမၼ်း ၸင်ႇလႆႈၵွင်ႈလဵတ်းဢၼ်သေ ပိၼ်ႈတႃႇႁၢႆလူင်းၵႂႃႇႁဵတ်းၼၼ်ယဝ်ႉ။ ပေႃးႁူဝ်ၼႃႈၼႅၼ်ႈၸွၼ်ႈၵေႃႈ လုၵ်ႈၼွင်ႉၵေႃႈ ၸင်ႇတေယူႇဢီႈသင်ၼေႃႈ ပၢႆႈမူတ်းယဝ်ႉ။ ႁဵတ်းၼၼ်သေ ပွၵ်ႈၵမ်းၼႆႉၵေႃႈ ႁဵတ်းႁႂ်ႈၸၢႆးၸိူဝ်းမၼ်းၶဝ် ဢွင်ႇပႄႉသိုၵ်းၼၼ်ႉၵႂႃႇ ႁဵတ်းၼၼ်ယူႇယဝ်ႉ။ ၸဝ်ႈၸႄႈဝဵင်းၵေႃႉၼႆႉၵေႃႈ ပဵၼ်ယိၼ်းၸူမ်းထိုင်ၸၢႆးၸိူဝ်းမၼ်းတႄႉတႄႉဝႃႈဝႃႈ လွင်ႈၸၢႆးၸိူဝ်းမၼ်း မႃးၸွႆႈထႅမ်တီႈၸႄႈဝဵင်းၶဝ်ၼႆႉ ႁႂ်ႈပေႃးလႆႈၶိုၼ်ႈယႂ်ႇသေ တိုၵ်းၽူႈၶဵၼ် ပေႃးဢွၵ်ႇၵႂႃႇတီႈၼႂ်းဝဵင်းၶဝ်ၼႆႉ တင်းသဵင်ႈတင်းမူတ်းၼႆၼၼ်ႉ။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈပွၵ်ႈမိူဝ်းၶိုၼ်းတီႈမိူင်းၶဝ်ၼၼ်ႉယူႇယဝ်ႉ။ မိူဝ်းလႃႈ ပီႈဢၢႆႈလူင်ႁဝ်း သွင်ႇႁႄႉ မိူဝ်ႈလဵဝ် ဝၢၼ်ႈမိူင်းၵတ်းယဵၼ်ယဝ်ႉၵေႃႈ သွင်ႇႁႄႉႁဝ်း။ ၶၢဝ်းယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈမႃးယူႇသဝ်းၸွမ်းမေးၼၢင်းမၼ်း ယူႇမူၼ်ႈမူၼ်ႈသိူဝ်းသိူဝ်း ႁဵတ်းၼၼ်ယူႇယဝ်ႉ။ မၼ်းၸၢႆးၸင်ႇလႆႈလၢတ်ႈတီႈမေးၼၢင်းဝႃႈ ၸွင်ႇသူတွင်းႁိုဝ် မိူဝ်ႈယၢမ်းၼၼ်ႉ ႁဝ်းလႆႈယူႇတီႈႁိူၼ်းလဵၵ်ႉလဵၵ်ႉ ဝၢၼ်ႈၼွၵ်ႈၼႃးပၢင်ႇဢၼ်ၼၼ်ႉ ၶဝ်ႈတႃႇတေၵိၼ်ၼႆႉၵေႃႈ ၼိုင်ႈဝၼ်းသၢမ်တႃႇၼႆႉ ဢမ်ႇၺႃး ၼိုင်ႈတႃႇၼႆႉ 3 ဝၼ်း ႁဵတ်းၼၼ် ၸွင်ႇသူတွင်းႁိုဝ်။ ႁဝ်းယၢမ်ႈပၼ်ၶေႃႈမၼ်ႈၵႅၼ်ႇသူ ဢမ်ႇၸႂ်ႈႁိုဝ်။ ႁဝ်းတေႁဵတ်းႁႂ်ႈသူၼႆႉ ပဵၼ်ၽူႈယိင်းဢၼ်မီးၸိုဝ်ႈသဵင်လႄႈ ဢၼ်ႁၢင်ႈလီလိူဝ်သေပိူၼ်ႈ တီႈၼႂ်းမိူင်းၵူၼ်းၼႆႉၼႆၼၼ်ႉ မိူဝ်ႈလဵဝ်ႁဝ်းၵေႃႈႁဵတ်းပဵၼ်လႆႈယဝ်ႉ။ ၶၢဝ်းယၢမ်းၼၼ်ႉ တွၼ်ႈတႃႇမေးၼၢင်းမၼ်းၵေႃႈ ပဵၼ်ဢၼ်ယိၼ်းၸူမ်းတႄႉတႄႉဝႃႈ လွင်ႈၽူဝ်မၼ်းႁဵတ်းပၼ်မၼ်းၼၢင်းႁႂ်ႈပဵၼ်ၸိူင်ႉၼႆၼၼ်ႉ။ ႁဵတ်းၼၼ်သေ ၸိူဝ်းႁဝ်းၶႃႈၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ ပေႃးဢွၼ်ၵၼ်သိုပ်ႇတူၺ်းထႅင်ႈ ၸိူင်းမႂ်ႇဢၼ်တေမႃးၼၼ်ႉသေၵမ်းၶႃႈ။ မႂ်ႇသုင်ၶႃႈ။